ၼႆႉၵေႃႈ ႁဝ်းၶႃႈမႃးပၼ်ႇၼေႃႈ ၼႆႉၶႃႈ ၶိူင်ႈပၼ်ႇ။ ၼႆႉၵေႃႈ တူၼ်ႈၶႃးႁွမ်ႁႄ ႁၢၵ်ႈၽၵ်းမီႇႁႄ မႃးလေႃးၵၼ်ပဵၼ်သွင်ယၢင်ႇၶႃႈၼေႃႈ။ ပေႃးပၼ်ႇဢွၵ်ႇမႃးပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉ လၢႆးႁဵတ်းသႆႈယဵတ်ႈဢူဝ်ႇ ဢဝ်ၼိူဝ်ႉသႂ်ႇၼႂ်း လၢႆးႁဵတ်းသႆႈဢူဝ်ႇ ဢဝ်ၼိူဝ်ႉသႂ်ႇၼႂ်းသႆႈ ၵေႃႈသႆႈယဵတ်ႈဢူဝ်ႇ ဢဝ်လၢႆးႁဵတ်းၶႃႈၼေႃႈ တူၺ်းၸွမ်းၶႃႈ။ ၶိင် မၢၵ်ႇၽိတ်ႉ ဢူဝ်ႈ ၽၵ်းႁေႃႇထႅင်ႈႁေ ၽၵ်းႁေႃႇ ပႅတ်ႇပႃး ပႅတ်ႇၽၵ်းႁေႃႇ မႃးမေႃႈ တမ်မႃးမီးႁႅင်း မႃးမေႃႈ ၶႃးႁွမ် ၶိင် မၢၵ်ႇၽိတ်ႉ သႂ်ႇမဵၼ်ႉပၢႆး ဢၼ်ပေႃးမီးႁူဝ်မဵၼ်ႉ မီးႁူဝ်မဵၼ်ႉၵေႃႈ ၽွင်ႈၵၼ်လႆႈ။ သႂ်ႇၵိူဝ် ၽွင်ႈဝၢၼ် ၵႃႈၼၼ်ႉၼႆႉၶႃႈ။ ၵေႃႈၶျွပ်ႈႁဵပ်ႈဢီႈသင်ၵေႃႈ သႂ်ႇပႃးႁဵပ်ႈ ႁဝ်းတႄႉ ႁဝ်းသႂ်ႇထမ်ႇမတႃႇ သမုၼ်ၽႆးၶႃႈ သႂ်ႇဢူဝ်ႇသမုၼ်ၽႆး ၼိူဝ်ႉယႅတ်ႉသႂ်ႇၼႆႉၼၼ်ႉၼႃႇ။ ဢဝ်ပႃးၼႃႈမႃးသႂ်ႇၼိူဝ်ႉ သႂ်ႇထူင်မိုဝ်းၵွၼ်ႇၶႃႈ။ သႂ်ႇႁႂ်ႈမီးၸၢၼ်းၵွၼ်ႇ သႂ်ႇႁႂ်ႈၼႆႉ တွင်ႈဢဝ်သႂ်ႇၸၢၼ်းၼႃႇ။ ဢဝ်မႃးပသူမ် မူသပ်း မူသပ်း မူၽၵ်း မူသပ်းၵေႃႈ ဢဝ် မီးတိၼ်မၼ်းဢိတ်းၶႃႈ ၵဵတ်ႇ B ၼေႃႈ ၵဵတ်ႇ 2 ၵဵတ်ႇ A ၵေႃႈမၼ်းသႅပ်ႇ ပေႃးဝႃႈမၼ်းပဵၼ်ၼိူဝ်ႉလႄႈၼႃႇ တွင်ႈတိၼ်မၼ်းဢိတ်းၶႃႈ။ ၼႆႉလိူင်ၼႃႇ ႁဝ်းပေႃးသႂ်ႇမဵၼ်ႉၼၼ်ႉၵေႃႈ မၼ်းတေလိူင်လိူင်ဢိတ်းၼႃႇ။ ၵူၼ်းႁႂ်ႈမၼ်းၶဝ်ႈၵၼ်။ ၵိူဝ်ၵေႃႈ ပရမၢၼ်း လၢမ်းသႂ်ႇဢၼ်ၼၼ်ႉၼႃႇၼေႃႈ လႅဝ်ႉတႄႇၶျွပ်ႈၵဵမ်း ႁိုဝ်ဝႃႈ ၶျွပ်ႈၸၢင် ၶႃႈလႆႈသႂ်ႇပၵတိ 2 ၸေႃႉၵႃႇၾႄးၼၼ်ႉၼႃႇ ၸေႃႉၶျူင်းၵႃႇၾႄးၼၼ်ႉၼႃႇ တႄႉဝႃႈ ၸေႃႉၵိၼ်ၶဝ်ႈၵၼ်ၼႃႇ။ ၶွင်ဝၢၼ်ၵေႃႈ မွၵ်ႈ 2 ၸေႃႉ၊ လွပ်ႈလီၵေႃႈ လႅဝ်ႉတႄႇၵႂႃႇၶျွပ်ႈ ၵႂႃႇသႂ်ႇ သႂ်ႇၵေႃႈ လႅဝ်ႉတႄႇ ၶႂ်ႈလႆႈၶျွပ်ႈ သႂ်ႇၵိူဝ်တင်းၶွင်ဝၢၼ်ၼႆႉၶႃႈၼေႃႈ၊ သႂ်ႇယၢင်ႇၵေႃႈ ထူင်မိုဝ်းယႂ်ႇၵၼ် တွင်ႈဢဝ်ထူင်မိုဝ်းၼင်ၵႂႃႇၶဝ်ၼၼ်ႉၼႆႉ မၼ်းထၼတ်ႉလူး။ ၵူၼ်းႁႂ်ႈမၼ်းၶဝ်ႈၵၼ် သႂ်ႇမဵၼ်ႉဢိတ်းၶႃႈၼႃႇ။ ဢၼ်ၼႆႉၵေႃႈ သႂ်ႇဢူဝ်ႇၶႃႈၼႃႇ။ သႂ်ႇဢူဝ်ႇၼႆႉ ၵမ်းလဵဝ်ဝႃႈ တီႈပိူၼ်ႈယႅတ်ႉသႂ်ႇဢူဝ်ႇ ပိူၼ်ႈၵေႃႈသိုဝ်ႉလၢၼ်ႉမူ သႂ်ႇဢူဝ်ႇၼႆႉ ဢုပၵွၼ်းမၼ်းၵေႃႈ ဢမ်ႇယၢပ်ႇဝႃႈၶႃႈ။ ၶူတ်ႇပႅပ်ႉသီႇ ၶူတ်ႇၶူၵ်ႉ မႃးႁဵတ်းၼႃႇ။ ယဝ်ႉၵေႃႈ မိူၼ်ၶႃႈ ၼႆႉၼၼ်ႉၼႃႇ ဢဝ်ႁႂ်ႈမိူၼ်ၵၼ် ၵမ်းပူၼ်ႉႁဝ်းဢဝ်မိုဝ်းယဵပ်ႉၶႃႈၼႃႇ လႆႈႁႃႉ တွၼ်ႈၵၢင်ၼႆႉ ၶႃႈၼႃႇ ၸၢင်ႈယၢပ်ႇၼႃႇ လႆႈယၢပ်ႇၸႂ် ဢေႃႈ ႁဝ်းၶႃႈတေယဵတ်ႈႁႂ်ႈလူင်းၵႂႃႇတိၵ်းတိၵ်းၶႃႈၼေႃႈ၊ တွင်းပေႃးယဝ်ႉၶႃႈၼေႃႈ။ ပေႃးမၼ်းယဝ်ႉ ႁဝ်းၶႃႈၵေႃႈၶိုၼ်းမႃးထၢႆႇၼႄထႅင်ႈၵမ်းၶႃႈၼႃႈ။ ယဵတ်ႈတူၵ်းၵႂႃႇႁႂ်ႈၼႆတိၵ်းတိၵ်း တေႃႇမၼ်းပေႃးယဝ်ႉ ဢဝ်ၶႂ်ႈၶႂ်ႈႁူတ်းပၼ်ႁႂ်ႈယူႇ ပၼ်ၵႅၼ်ႇႁႅင်းၶႃႈၼေႃႈ။ လႄႈႁႂ်ႈမၼ်းၼႅၼ်ႈႁႅင်း ၵႅၼ်ႇႁႅင်း။ ယဵတ်ႈႁႂ်ႈတိၵ်းၶႃႈၼေႃႈ၊ တွင်းပေႃးယဝ်ႉၶႃႈၼႃႈ။ ၼႆႉၶႃႈ ဢဝ်သႂ်ႇယဝ်ႉၵေႃႈ မတ်ႉႁူဝ်မတ်ႉႁၢင် မတ်ႉၵၢင် မတ်ႉႁူဝ်မတ်ႉႁၢင် မတ်ႉၵၢင် ဝႃႈပဵၼ်ၸိူင်ႉၼႆ။ ၼႆႉၶႃႈ ပီႈၼွင်ႉၶႃႈ ၵမ်းၼႆႉ ၼိုင်ႈမၼ်းယဝ်ႉၶႃႈၼေႃႈ။ ၵမ်းၼႆႉတႄႉ သႂ်ႇၼႂ်းမေႃႈၶဝ်ႈၼိုင်ႈၶႃႈယဝ်ႉ။ ၵေႃႈၵမ်းၶႃႈၼေႃႈ ပေႃးသုၵ်းႁဝ်းၶႃႈ မႃးထၢႆႇၵၼ်ၵမ်းၶႃႈၼႃႈ။ ဢူဝ်ႇၶေႇ ၵမ်းၼႆႉၵေႃႈ သုၵ်းၶႃႈယဝ်ႉ ပီႈၼွင်ႉဢိူၺ်း ၼႆႉၶႃႈ။ ပေႃးမၼ်းသုၵ်းၵေႃႈ ၸၵ်းပဵၼ်ၸိူင်ႉၼႆၶႃႈၼေႃႈ။ ဢဝ်လူဝ်ႇၵွင်ႁဝ်းဝဝ်းၶႃႈၼေႃႈ။ ပေႃးမၼ်းၼႆၵေႃႈ ဢဝ်ယၢင်ႈၼႂ်းၾႆးၶႃႈ၊ မိူၼ်ၸိူင်ႉၶႃႈယၢင်ႈၼႂ်းၵမ်ႇမၼ်ႇတၢင်းၶႃႈၼေႃႈ။ ပေႃးယၢင်ႈၼႂ်းၾႆး မၼ်းၶႅမ်ႉဢိတ်းဢိတ်း ဢဝ်ၵေႃႈလႆႈၶႃႈယဝ်ႉဢႃႈ ၼႃႈ။ ပေႃးမၼ်းၵေႃႈသုၵ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်းၶႃႈၼေႃႈ။ တီႈသမ်ၶၼ်ၵေႃႈၶိုဝ်း ၵူတ်းၵလိင်ႇမၼ်းၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ဝႆႉၸိူဝ်းထႅင်ႈၶလိပ်ႉမႂ်ႇတၢင်းၼႃႈၶႃႈၼေႃႈ။